မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၵူၼ်းယၢၼ်မိူင်း 13 ၵေႃႉ ထုၵ်ႇၺႃးတီႉၺွပ်းၵုမ်းတူဝ် ၼႂ်းတၢင်းၽိတ်းတီႈဝႃႈ ပဵၼ်မေႃၼူတ်ႈၼႆဢေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လဝက ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ႁူမ်ႈပႃးတင်းၾၢႆႇၸတ်းႁႃၵၢၼ်ငၢၼ်း လႆႈႁူမ်ႈၵၼ်သေၵေႃႈ လူင်းပိုၼ်ႉတီႈ ဝၢႆးလင်သေ လႆႈသိုပ်ႇႁူႉ ၶေႃႈမုၼ်းၼိူဝ်သိုဝ်ႇတူင်ႇၵူၼ်းၶွင် ဢိၼ်ႇၾူႇဢႅၼ်ႇသိူဝ်ႇၶႃႈၼေႃႈ တီႈဢၼ်ပိူၼ်ႈဢွၵ်ႇမႃးလၢတ်ႈ ပေႃးယဝ်ႉၵေႃႈ လႆႈႁူႉဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ မီးၼၢင်းယိင်းယူႇဢမ်ႇဢေႇၼၼ်ႉၼႃႇၼေႃႈ တီႈဢၼ်လႆႈၸႂ်ၵႂႃႇၸူး မေႃၼူတ်ႈၸၢႆး ၸိူင်ႉၼႆၶႃႈ။ ပိူင်လူင်မၼ်းၼႆႉတႄႉၵေႃႈ ပဵၼ်ၼၢင်းယိင်း သႅၼ်းပၢၼ်ၵူၼ်း ပဵၼ်ၵူၼ်းဢၼ်မီးငိုၼ်း ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈပဵၼ်လွင်ႈတီႈဢၼ်လီမႆႈၸႂ်ဝႃႈ ၵူဝ်ဝႃႈၵူၼ်းယၢၼ်မိူင်းၶဝ် ဢဝ်တိုဝ်ႉတၢင်းဢၼ်ၼႆႉႁႅဝ်ၵေႃႈ ၶဝ်ႈမႃးႁဵတ်းပဵၼ် မေႃၼူတ်ႈဝႃႈသင်ဝႃႈ ၸိူင်ႉၼႆၼႆဢေႃႈ။ ႁဵတ်းၸိူင်ႉၼၼ်ႁႅဝ်ၵေႃႈ ၽူႈမီးပုၼ်ႈၽွၼ်းၶဝ်ၵေႃႈ ၶတ်းၸႂ်တႆႇငိုၼ်း ၸွမ်းႁႃၶေႃႈမုၼ်းၶႃႈၼေႃႈဝႃႈ သႅင်လၢၼ်ႉၼူတ်ႈဝႃႈသင်ဝႃႈ ၸိူင်ႉၼႆၼႆႉ မီးတီႈလႂ်ၸိူင်ႉႁိုဝ်ၼႆၶႃႈ။ သေလႄႈ လႆႈႁူႉဝႃႈ မၼ်းမီးသႅင်လၢၼ်ႉၼူတ်ႈ ယူႇတီႈၼိုင်ႈ တီႈၼႂ်းႁၢင်ႈၸိုဝ်ႈသဵင်ယႂ်ႇ တၢင်းပွတ်းတွၼ်ႈ ၶျူၵ်ႉၶျၢႆးၶႃႈၼေႃႈ မိူင်းၵွၵ်ႇ ၵုင်းထဵပ်ႈၼႆႉ မီးႁႅင်းၵၢၼ်ယၢၼ်မိူင်းၼႆႉ လွမ်ႁဵတ်းၵၢၼ်ပဵၼ်မေႃၼူတ်ႈၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈလၢတ်ႈဝႃႈ ၼႃႈၵၢၼ်မေႃၼူတ်ႈၼႆႉၼႆ ပဵၼ်ၼႃႈၵၢၼ်တီႈဢၼ်ႁႄႉႁၢမ်ႈ ဢမ်ႇပၼ်ႁႅင်းၵၢၼ်ယၢၼ်မိူင်းႁဵတ်းၼႆၶႃႈဝႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁူပ်ႉထူပ်းႁၼ် မေႃၼူတ်ႈၸၢႆးၼႆႉ 13 ၵေႃႉၶႃႈ။ ၸိူဝ်းၶဝ်ၵေႃႈ ၺႃးဢဝ်တၢင်းၽိတ်းဝႃႈ လူၺ်ႈလွင်ႈ ၶဝ်ႈမိူင်းဢမ်ႇၸွမ်းပိူင် ပေႃးယဝ်ႉၵေႃႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇမီးသုၼ်ႇလႆႈႁဵတ်းၼႆဢေႃႈ။ လိူဝ်သေၼၼ်ႉၵေႃႈ ပွင်ႇလႅင်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းပႃးဝႃႈ သင်ႁူပ်ႉထူပ်းႁၼ်ႁႅင်းၵၢၼ် ႁဵတ်းၵၢၼ်ဢမ်ႇၸွမ်းပိူင်ၼႆၸိုင် ပွင်ႇလႅင်းလၢတ်ႈထိုင် ၽူႈမီးပုၼ်ႈၽွၼ်းၶဝ်လႆႈယူႇတႃႇသေႇၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶေႃႈတွပ်ႇဢၼ်တႅၵ်ႇလႅင်းၼႆၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ မီးၵူၼ်းထၢမ်ၶႃႈၼေႃႈဝႃႈ ႁဵတ်းၵၢၼ်မေႃၼူတ်ႈၼႆႉ ၸွင်ႇပဵၼ်ႁၢင်ႈၶႃႈ၊ ႁႅင်းၵၢၼ်ၸွင်ႇႁဵတ်းလႆႈၶႃႈ၊ မၢင်ၸိူဝ်းၵေႃႈဝႃႈ ဢမ်ႇႁဵတ်းလႆႈ၊ မၢင်ၸိူဝ်းၵေႃႈဝႃႈ ႁဵတ်းလႆႈ ၸိူင်ႉၼႆၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်ၶေႃႈတွပ်ႇတႅၵ်ႇလႅင်းယဝ်ႉ ဢၵျွင်းဝႃႈ ႁႅင်းၵၢၼ်ၼႆႉ ဢမ်ႇၸၢင်ႈႁဵတ်းၵၢၼ်မေႃၼူတ်ႈ ဝႃႈၼႆယဝ်ႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ယူႇယူႇ ၾႆးလုၵ်ႉမႆႈၵႃး မိူဝ်ႈဝၼ်းထီႉ 9 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းၵၢင်ၶမ်ႈ 6 မူင်း ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ မီးၵႃးလမ်းၼိုင်ႈ ပဵၼ်ၵႃးၶွင်ၵူၼ်းမိူင်းႁူမ်ႈတုမ်ၶႃႈၼႃႇ ထုၵ်ႇၺႃးၾႆးမႆႈ တီႈၼႂ်းပမ်ႉၼမ်ႉမၼ်း ဢၼ်မီးဝႆႉယူႇတီႈႁိမ်းသဵၼ်ႈတၢင်းသၢႆမႄႈသွတ်ႇ တၢၵ်ႇ မူႇတီႈ 1 ဢိူင်ႇထႃႈသၢႆလူတ်ႉ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈႁိမ်ၼႄသေၵေႃႈ ၵႂႃႇၵူတ်ႇထတ်းၶႃႈ။ ၵေႃႈႁူပ်ႉထူပ်းႁၼ်ၵႃးသီၶၢဝ် ပဵၼ်ၵႃးၾင်ႇမိူင်းႁူမ်ႈတုမ်ၼေႃႈ ထုၵ်ႇၺႃးၾႆးၼႆႉ လုၵ်ႉမႆႈၼင်ႁၢဝ်ႁႅင်း ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ ၵေႃႈလႆႈႁၼ်ၵူၼ်းႁဵတ်းၵၢၼ်ၼႂ်းပမ်ႉၼမ်ႉမၼ်းၼေႃႈ ပိူၼ်ႈၵေႃႈဢွၼ်ၵၼ်မႃးၸွႆႈလပ်းၶႄမွတ်ႇၾႆး ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်း ဢၼ်မီးႁိမ်းႁွမ်းၸိူင်ႉၼႆ ပိူၼ်ႈၵေႃႈဢွၼ်ၵၼ်လႅၼ်ႈဢဝ်တူဝ်လွတ်ႈ ႁင်းၽႂ်ႁင်းမၼ်းၶႃႈ။ လိူဝ်သေၼၼ်ႉၵေႃႈ ယင်းမီးလူတ်ႉၵႃးထႅင်ႈပဵၼ်လၢႆလမ်းၼေႃႈ တီႈဢၼ်ပိူၼ်ႈၵိုတ်းႁႅဝ်ၵေႃႈ ပႂ်ႉထႅမ်ၼမ်ႉမၼ်းယူႇ။ ၸဝ်ႈၵႃးၼႆႉၵေႃႈ ႁိပ်ႈၼႅတ်ႈႁေႃႈၵႃးၸဝ်ႈၵဝ်ႇၼႆႉ ၵႂႃႇၵိုတ်းဝႆႉတီႈလွတ်ႈၽေး ႁင်းၽႂ်ႁင်းမၼ်းၼႆၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၸွႆႈၵၼ်ၶႄၾႆးၶႃႈ။ ၸႂ်ႉၶၢဝ်းယၢမ်းယူႇမွၵ်ႈ 15 မိၼိတ်ႉၼႆႉ ၸင်ႇၵုမ်းၵမ်ၾႆးလႆႈၼႆဢေႃႈ။ ပိူင်ပဵၼ်ပွၵ်ႈၵမ်းၼႆႉတႄႉၵေႃႈ ဢမ်ႇမီးၵူၼ်းလူႉသဵင်ႈ ၵူၼ်းမၢတ်ႇၸဵပ်းၵေႃႈ ဢမ်ႇမီးၼႆၶႃႈ။ ၵမ်းၼႆႉ လႆႈတွင်ႈလႆႈထၢမ် ၼၢႆးတပႆႇဢူဝ်ႇ ဢႃႇယု 31 ပီ ပဵၼ်ၸဝ်ႈၵႃးၼေႃႈ ၵေႃႈၶႆႈၼႄဝႃႈ မၼ်းၸၢႆးလႆႈတင်းဢူၺ်းၵေႃႉဢူၺ်းသေၼႆႉ ၶီႇၵႃးသေၵေႃႈ မႃးၵိုတ်းမႃးၶဝ်ႈထႅဝ် ၸႅၼ်ႇထႅဝ် ပႂ်ႉထႅမ်ၼမ်ႉမၼ်းၼေႃႈ။ ၵူၺ်းၵႃႈဝႃႈ မိူဝ်ႈၽွင်းၼင်ႇၼၼ်ၼႆႉ လႆႈငိၼ်းသဵင်ဢၢႆမဵၼ်မႆႈ ယူႇၵေႃႈ ၾႆးလုၵ်ႉမႆႈ ၸိူင်ႉၼႆ ၸိူဝ်းၶဝ်ၼႆႉၵေႃႈ ႁိပ်ႈၼႅတ်ႈဢွၵ်ႇလူတ်ႉၵႃးၼႆဢေႃႈ။ လွင်ႈဢၼ်ၾႆးမႆႈၵႂႃႇၼႂ်းပွၵ်ႈၵမ်းၼႆႉၼႆႉ ပဵၼ်ယွၼ်ႉၵွပ်ႈပိူဝ်ႈသင်ၸိူင်ႉႁိုဝ်တႄႉၵေႃႈ ဢမ်ႇလႆႈႁူႉဝႃႈ ႁဵတ်းၸိူင်ႉၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မီးၵူၼ်းၵိၼ်ၵူၺ်ႇတဵဝ်ၶဝ်ႈသွႆးၼႃႇ ဢမ်ႇယူႇလီႁဵဝ်ၵေႃႈ လႆႈၵႂႃႇႁူင်းယႃၼႆႉ 13 ၵေႃႉ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းႁူင်းပလိၵ်ႈမိူင်းဢုတွၼ်းထႃးၼီး လႆႈႁပ်ႉတိူင်ႇလၢတ်ႈသေၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်းၶႃႈၼေႃႈ သႅင်ႇလၢၼ်ႉၵူၺ်ႇတဵဝ်ယၢႆးပၼ် ဢၼ်မီးဝႆႉယူႇတီႈၸႄႈဝဵင်းမိူင်း ၸႄႈတွၼ်ႈဢုတွၼ်းထႃးၼီးၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 6 ပီ 2026 တီႈပူၼ်ႉမႃးၼၼ်ႉ လုၵ်ႈယိင်းသၢဝ် ၸဝ်ႈၶွင်လၢၼ်ႉ လႄႈ ၵူၼ်းဢၼ်မႃးၵိၼ်ၵူၺ်ႈတဵဝ်ၼႆႉ မီးၽၢင်ႁၢင်ႈဢမ်ႇယူႇလီသေ လႆႈဢွၼ်ၵၼ်ၵႂႃႇႁူင်းယႃၼႆႉ 13 ၵေႃႉၶႃႈ။ ဢၼ်တိုၵ်ႉၼွၼ်းယူတ်းယႃတူဝ်ယူႇတီႈႁူင်းယႃၼႆႉ မီးႁူၵ်းၵေႃႉၼႆဢေႃႈ။ ၸိူဝ်းၶဝ်တင်း 13 ၵေႃႉၼၼ်ႉ မီးၽၢင်ႁၢင်ႈတွင်ႉၶူၼ်ႉႁၢၵ်ႈ ႁူဝ်ပၼ်ႇႁူဝ်မဝ်း ထူၺ်ႈၸႂ်ယၢပ်ႇ တွင်ႉၵႂႃႇလႆႈၸိူဝ်းၼႆႉၶႃႈ။ တၢင်းၾၢႆႇပၢႆးယူႇလီၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵူတ်ႇထတ်းၶႃႈၼေႃႈ ပိူဝ်ႈတႃႇၸွမ်းႁႃ ယွၼ်ႉၵွပ်ႈပိူဝ်ႈသင်လႄႈ ပဵၼ်ၸိူင်ႉၼႆဝႃႈ သင်ဝႃႈၸိူင်ႉၼႆ မၼ်းမီးသၢၼ်ၵွင်ႉဢီႈသင်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈတေၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၼႆဢေႃႈ။ ၼၢင်းပၼ် ဢႃႇယု 70 ပီ ၸဝ်ႈၶွင်လၢၼ်ႉ လႄႈ ပဵၼ်ၵူၼ်းဢၼ်ႁဵတ်းၵူၺ်ႈတဵဝ်ၼေႃႈ လႄႈတင်းၼၢင်း ဝုၼ်းလဵင်ႉ ဢႃႇယု 55 ပီ ယၢတ်ႈပီႈၼွင်ႉ ၵူၼ်းၶၢႆၵူၺ်ႈတဵဝ် လႄႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၶႃၶဝ်ၼႆႉၵေႃႈ ပႂ်ႉထူပ်းၽူႈမီးပုၼ်ႈၽွၼ်းၶဝ်ယူႇၼေႃႈ ပႂ်ႉတွပ်ႇပႂ်ႉလၢတ်ႈ ဢၼ်ၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈမႃးတွင်ႈမႃးထၢမ်ဝႃႈ သင်ဝႃႈၸိူင်ႉၼႆၼႆၶႃႈ။ လႆႈတွင်ႈထၢမ်ႁေၵေႃႈ လႆႈႁူႉဝႃႈ ၼၢင်းပၼ်ၼႆႉ မီးၼႃႈတီႈ သႂ်ႇၵရိယႃႇၼမ်ႉၵူၺ်ႈတဵဝ် လႄႈ တေပဵၼ်ၵူၼ်းႁဵတ်းၵူၺ်ႈတဵဝ် ပၼ်ၵူၼ်းတီႈဢၼ်မႃးသိုဝ်ႉမႃးၵိၼ်ၼႆၼေႃႈ။ မိူဝ်ႈၽွင်းၵၢင်လႃႈၶွင် ဢွၼ်ၼႃႈၼၼ်ႉၼၼ်ႉၼႆႉ မီးၼၢႆးသိၼ်ၶျူး ဢႃႇယု 46 ပီ လုၵ်ႈၸၢႆးၼၢင်းပၼ် ဢဝ်ၵိူဝ်မႃးပၼ်မႄႈသွင်ထူင်။ ၼၢင်းပၼ်လၢတ်ႈဝႃႈ မၼ်းၼၢင်းၼႆႉ ၶၢႆၵူၺ်ႈတဵဝ်မႃး 6 ထိုင် 7 ပီယဝ်ႉၼေႃႈ။ မိူဝ်ႈလဵဝ်ၼႆႉသမ်ႉၼႆ မၼ်းပဵၼ်ၶၢဝ်းထူလဵၼ်း မၢၵ်ႇလၢင်းလိၼ်လႄႈ ၵေႃႈတေၵႂႃႇၶၢႆမၢၵ်ႇလၢင်းလိၼ် ဢၼ်ဝၢႆးလင်သေ သႂ်ႇၵရိယႃႇၼမ်ႉသူတ်ႉၵူၺ်ႈတဵဝ် ႁၢင်ႈႁဵတ်းၸိူင်ႉၼႆယဝ်ႉယႃႇယဝ်ႉၵေႃႈ တေၵႂႃႇၶၢႆမၢၵ်ႇလၢင်းလိၼ် တီႈၵၢတ်ႇထႆးသီႇရိ။ ပေႃးယဝ်ႉၵေႃႈ ႁႂ်ႈၼၢင်းဝုၼ်းလဵင်ႉၼႆႉ မႃးၶၢႆၵူၺ်ႈတဵဝ်တႅၼ်းတၢင်။ ဝၼ်းၼၼ်ႉၼႆႉ ၵိူဝ်တီႈဢၼ်သိုဝ်ႉမႃးတႃႇသေႇၼၼ်ႉ ႁႂ်ႈမၼ်းမူတ်းၶႃႈ။ ၵွပ်ႈၼၼ်လႄႈ ၸင်ႇလႆႈဢဝ်ၵိူဝ်တီႈဢၼ်လုၵ်ႈၸၢႆးဢဝ်မႃးၶၢႆပၼ် မိူဝ်ႈ 3-4 ဝၼ်းၼႃႇ။ တူၺ်းၼႆႉ မၼ်းၵေႃႈမိူၼ်ၵိူဝ် မိူၼ်ၸိူင်ႉဝႃႈ ၵိူဝ်ၵဝ်ႇယဝ်ႉႁဵတ်းၼႆၼေႃႈ။ ၸိူင်ႉႁဝ်းႁၼ်ၼႂ်းၶႅပ်းႁၢင်ႈၼႆႉဝႃႈ မၼ်းၶႂ်ႈၶၢဝ် ဢွၵ်ႇသီလိူင်ဢိတ်းဢိတ်းယဝ်ႉႁဵတ်းၼႆၼေႃႈ။ ၵမ်းၼႆႉ ဢၼ်ပဵၼ်မႄႈထဝ်ႈၼႆႉၵေႃႈ ဢဝ်ၼိဝ်ႉၼႆႉၶႃႈၼႃႇ ၵႂႃႇတိူဝ်ႉႁေၵေႃႈ မႃးၸိမ်းတူၺ်းၵေႃႈ မီးဢရသႃႇၸဵမ်းၸဵမ်း မိူၼ်ၸိူင်ႉၵိူဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆႉ ၸင်ႇလႆႈဢဝ်ၵႂႃႇသႂ်ႇၸိူင်ႉၼႆၼၼ်ႉၼႃႇ။ ဝၢႆးလင်သေ သႂ်ႇယဝ်ႉၼေႃႈ တၵ်းမႃးၸိမ်းသွင်ၸေႃႉ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇ ၵမ်းၼိုင်ႈၼႆႉၵေႃႈ ဢၼ်တီႈသူပ်းၼႆႉၶႃႈၼႃႇ မၼ်းၼႆႉၵေႃႈ မိူၼ်ၸိူင်ႉဝႃႈ ၶႂ်ႈႁူႉၼိူဝ်ႉႁူႉၼင် ႁဵတ်းၸိူင်ႉၼႆ ပဵၼ်ၶျႃးဝႃႈ ၼႃႈတိုၼ်ႈၶိုၼ်ႈဝႃႈ ႁဵတ်းၼႆၼေႃႈ။ သိုပ်ႇၼၼ်ႉၵေႃႈ ႁၢဝ်ႈႁႅင်းမႃး ႁၢဝ်ႈႁႅင်းမႃး ႁူဝ်ပၼ်ႇႁူဝ်မဝ်း ၵမ်းၼႆႉ မႄႈထဝ်ႈၵေႃႈ ၵႂႃႇလိုဝ်ႈႁိူဝ်ႉ သိုပ်ႇမႃးၵေႃႈ တွင်ႉၵႂႃႇပဵၼ်သွင်ပွၵ်ႈၼႆၶႃႈဝႃႈ။ ဝၢႆးႁဵတ်းၼၼ်ၵေႃႈ ၵႂႃႇဢဝ်ယႃသေမႃးၵိၼ် သိုပ်ႇမႃးၵေႃႈ ၵႂႃႇႁႃမေႃ ပေႃးယဝ်ႉၵေႃႈ ပွၵ်ႈမႃးလိုဝ်ႈႁိူဝ်ႉၶိုၼ်းတီႈႁိူၼ်း။ တွၼ်ႈတႃႇၵိူဝ်ဢၼ်ၼၼ်ႉတႄႉၵေႃႈၼႆ ၾၢႆႇပၢႆးယူႇလီၶဝ် ၵဵပ်းၵႂႃႇထတ်းတူၺ်းယဝ်ႉဢေႃႈ ဝႃႈမၼ်းပဵၼ်ႁၢင်ႈၸိူင်ႉႁိုဝ်ၼႆၼေႃႈ။ ဢၼ်ပဵၼ်မၼ်းၼၢင်းၵေႃႈ လၢတ်ႈထႅင်ႈဝႃႈ ႁူႉသိုၵ်းဝႃႈ ၸႂ်ဢမ်ႇလီတႄႉတႄႉ လွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈပဵၼ်ၵႂႃႇၼႆႉ တင်ႈတႄႇၶၢႆၵူၺ်ႈတဵဝ်မႃးၵေႃႈ ဢမ်ႇတွၼ်ႉယၢမ်ႈၺႃးငဝ်းလၢႆးၸိူင်ႉၼႆသေပွၵ်ႈ။ ယွၼ်ႉၵွပ်ႈပိူဝ်ႈဝႃႈ ဢွၼ်တၢင်းတီႈတေဢဝ်ၵိူဝ် ထွၵ်ႇလူင်းသႂ်ႇၼေႃႈ ၵိူဝ်တီႈဢၼ်လုၵ်ႈၸၢႆးဢဝ်မႃးၶၢႆပၼ်ၼၼ်ႉ မၼ်းၵေႃႈၸဵမ်းယဝ်ႉၼေႃႈ မၼ်းၵေႃႈၸဵမ်းၸဵမ်း မၼ်းၵေႃႈဝူၼ်ႉဝႃႈပဵၼ်ၵိူဝ်ၼၼ်ႉၼႃႇ ႁဵတ်းၼႆၼႃႇ။ ပေႃးဝႃႈမၼ်းပဵၼ်သၢၼ်ၵွင်ႉၼႆတႄႉၵေႃႈ မၼ်းပွင်ႇဝႃႈ တေႁဵတ်းတီႈၵူၼ်းတၢင်းႁိူၼ်းၼၼ်ႉၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၵူၼ်းမႃးၵိၼ်ၵူၺ်ႈတဵဝ်ၵၼ်ၼၼ်ႉၵူၺ်း တီႈတေၵိၼ်ၵိူဝ်ဝႃႈ ႁၢင်ႈဝႃႈၵူၼ်းၼႂ်းၼႃႈႁေႃတေႃႇႁိူၼ်းၵေႃႈ ၵိၼ်မိူၼ်ၵၼ်ၼႆၼေႃႈ။ ႁူႉသိုၵ်းၸႂ်ဢမ်ႇလီၸွမ်းလႆႈတႄႉ လွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈပဵၼ်ၸိူင်ႉၼႆၼႆႉၼႆၼေႃႈ လၢတ်ႈပႃးတင်းၼမ်ႉတႃၼႆဢေႃႈ။ ၵမ်းၼႆႉ ၼၢႆးသိၼ်ၶျူး ဢႃႇယု 46 ပီ လုၵ်ႈၸၢႆးၼၢင်းပၼ်ၵေႃႈ ႁိပ်ႈၼႅတ်ႈမႃးၵမ်းလဵဝ်ၶႃႈ။ မၼ်းၸၢႆးၼၼ်ႉတႄႉၵေႃႈ ႁဵတ်းၵၢၼ်ၵေႃႇသၢင်ႈဝႆႉယူႇႁဵတ်းၼႆၼေႃႈ ၵေႃႈႁိပ်ႈၼႅတ်ႈမႃးတီႈသႅင်ႇလၢၼ်ႉၼၼ်ႉ ပိူဝ်ႈတႃႇႁူပ်ႉထူပ်းတင်း ၽူႈမီးပုၼ်ႈၽွၼ်းၶဝ်ႁေ ၵေႃႈယွမ်းႁပ်ႉဝႃႈ ဢဝ်ၵိူဝ်မႃးၽၢၵ်ႇမႄႈသွင်ထူင်လဵၵ်ႉ ယွၼ်းမႃးတီႈၼၢႆးသျႃးဝႃႈ ႁိူၼ်းၶဝ်ၵေႃႈယူႇ ပိူၼ်ႈႁွင်ႉဝႃႈ ယူႇဢမ်ႇပေႃးၵႆၵၼ်ႁႂ်ႈၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ယွၼ်ႉၵွပ်ႈပိူဝ်ႈဝူၼ်ႉဝႃႈ ဢဝ်ၵိူဝ်မႃးပၼ်မႄႈ ဢဝ်ၵႂႃႇသႂ်ႇၼႂ်းၼမ်ႉသူတ်ႉၵူၺ်ႈတဵဝ်ၼႃႇ။ မၼ်းၸၢႆးၵေႃႈဝူၼ်ႉဝႃႈပဵၼ်ၵိူဝ် ဢဝ်ၵိူဝ်မႃးပၼ်မႄႈၼၼ်ႉၼႃႇ ဢမ်ႇလႆႈဝူၼ်ႉဝႃႈမၼ်းပဵၼ်တၢင်ႇၸိူဝ်ႉတၢင်ႇမဵဝ်းႁႂ်ႈၼႆႉ။ သိုပ်ႇၼၼ်ႉၼႆ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၵႂႃႇၸူးတီႈႁိူၼ်းၼၢႆးသျႃး ဢၼ်ဝႃႈၼႃႇ။ ၵမ်းၼႆႉ ၼၢႆးသျႃး ၼၢႆးဝိသျႃးၶႃႈၼေႃႈ ၵေႃႈလၢတ်ႈဝႃႈ ဝၢႆးလင်သေ ၸဝ်ႈၵွၼ်းဝတ်ႉ ၶႃႈၼေႃႈ လူႉလွၼ်ႉယဝ်ႉၼႆ မၼ်းၸၢႆးၼႆႉၵေႃႈ ပွၵ်ႈမႃးယူႇတီႈႁိူၼ်းၵေႃႉလဵဝ်ဝႃႈ။ ပေႃးဝႃႈတၼ်းတၼ်းၼႆႉၵေႃႈ ၶီႇတၢင်းလူတ်ႉ ႁေၵေႃႈ ၵႂႃႇႁႃၵဵပ်းၶူဝ်းၶွင်ၵဝ်ႇၼႆႉ မႃးဝႆႉတီႈႁေႃတီႈႁိူၼ်းၼေႃႈ။ ဢၼ်ပဵၼ်ၼၢႆးသိၼ်းၶျူးၼႆႉၵေႃႈ ၵႆႉမႃးႁႃ မီးတၢင်းၵိၼ်တၢင်းယမ်ႉ ဢီႈသင်ၵေႃႈ မႅင်ႇၵၼ်ၵိၼ် သိူဝ်ႈၽႃႈ သိူဝ်ႈၶူဝ်း သွၵ်းတိၼ် တီႈဢၼ်ၵဵပ်းမႃး ဢၼ်တိုၵ်ႉၸႂ်ႉလႆႈဝႃႈ ၸိူင်ႉၼႆၵေႃႈ မႅင်ႇၵၼ် ယိုၼ်ႈမႅင်ႇၵၼ် ၸိူင်ႉၼႆ။ ဢၼ်ပဵၼ်ထူင်ၵိူဝ် ဢၼ်ၵဵပ်းမႃးၼၼ်ႉတႄႉၵေႃႈ ဢမ်ႇလႆႈပၼ်ဝႃႈၼႃႇ။ ပေႃးယဝ်ႉၵေႃႈ လၢတ်ႈဝႃႈ ယႃႇပေဢဝ်ၵႂႃႇ ယွၼ်ႉဝႃႈ မၼ်းပဵၼ်ဢၼ်ႁဝ်းၵဵပ်းမႃးတီႈၵူဝ်ယုၵ်းယၵ်း မၼ်းမူတ်းသၢႆဝႃႈ။ ၵူၺ်းၵႃႈဝႃႈ ၼၢႆးသိၼ်ၶျူးၼၼ်ႉၵေႃႈ ယင်းတိုၵ်ႉလွမ်ႁေ ဢဝ်ၵႂႃႇယူႇသွင်ထူင် ၼႆဝႃႈၼႃႇ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈဢဝ်တၢင်းၽၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈဢဝ်ၶူဝ်းၶႂၢင်ဝႃႈႁင်းဝႃႈ ႁဵတ်းၸိူင်ႉၼႆ ၵႂႃႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ တေႁႂ်ႈၸိူဝ်းၶဝ်ၼႆႉ ဢၼ်ပဵၼ်ၸဝ်ႈသႅင်လၢၼ်ႉၵူၺ်ႈတဵဝ် ၸဝ်ႈဢၼ်ပဵၼ်ၼၢင်းပၼ်ဝႃႈ ၼၢင်းဝုၼ်လဵင်ဝႃႈ ၼၢႆးသိၼ်ၶျူးဝႃႈ လႄႈ ၼၢႆးသဵဝ်ႈဝႃႈ ၸိူဝ်းၼႆႉ ၵႂႃႇလၢတ်ႈလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈၵမ်းၼိုင်ႈ တီႈႁူင်းပလိၵ်ႈ တီႈၽူႈမီးပုၼ်ႈၽွၼ်းၶဝ် ႁဵတ်းၼႆၼၼ်ႉၼေႃႈ။ ၶၢဝ်းယၢမ်းသိုပ်ႇမႃး မိူဝ်ႈ 12 မူင်း ဝၼ်းလဵဝ်ၵၼ်ၼႆႉၶႃႈ ၵေႃႈမီးၼၢႆးသူႇရိယႃႉ ဢႃႇယု 60 ပီ ၵေႃႈၶဝ်ႈတိူင်ႇလၢတ်ႈတီႈႁူင်းပလိၵ်ႈမိူင်းဢုတ်ႇတွၼ်ႇထႃႇၼီႇဝႃႈ ၼၢႆးသရႃႇဝုတ်ႉ ဢႃႇယု 35 ပီ လုၵ်ႈၸၢႆးၶဝ်ၼႆႉ ၵိၼ်ၵူၺ်ႈတဵဝ်တီႈလၢၼ်ႉၼၼ်ႉသေ ဢဝ်တွင်ႉၸဵပ်း ထူၺ်ႈၸႂ်ယၢပ်ႇ ယူတ်းယႃတူဝ်ဝႆႉယူႇတီႈႁူင်းယႃမေႃယႃၶဝ်ၵေႃႈဝႃႈ ႁႂ်ႈပႂ်ႉတူၺ်း 3 ဝၼ်း ယဝ်ႉၵေႃႈ ႁႂ်ႈပႂ်ႉတူၺ်းၾၢင်ႁၢင်ႈတၢင်းပဵၼ်ၼႆႉ 3 ဝၼ်း လႄႈ ႁႂ်ႈယူႇတီႈႁူင်းယႃၼႆႉ မွၵ်ႈၼိုင်ႈဝူင်ႈ။ ပေႃးယဝ်ႉၵေႃႈ ယွၼ်းၽၢၵ်ႇထိုင်သႅင်လၢၼ်ႉ ၼေႃႈ သႅင်လၢၼ်ႉဝႃႈ ႁဵတ်းဢီႈသင်ၵေႃႈ ႁႂ်ႈမၼ်းမူၼ်ႈမူၼ်ႈသႂ်သႂ် ႁႂ်ႈမၼ်းထုၵ်ႇမႅၼ်ႈၸွမ်းၼင်ႇပိူင်ပၢႆးယူႇလီ သေၵေႃႈ ႁႂ်ႈဢွၵ်ႇမႃးဢဝ်ပုၼ်ႈၽွၼ်း လွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈၼႆႉသေၵမ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသွတ်ႇဢွၵ်ႇဝႆႉၶႃႈ။ ပီႈၼွင်ႉႁဝ်းထွမ်ႇၶၢဝ်ႇၶေႃႈၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၵေႃႈပဵၼ်တွၼ်ႈသွၼ်ၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ တၢင်းၵိၼ်တၢင်းယမ်ႉ ပေႃးဝႃႈႁဝ်းၶႃႈဢမ်ႇမၼ်ႈၸႂ် ဢမ်ႇႁူႉတီႈၵႂႃႇတီႈမႃးမၼ်းၼႆတႄႉ ဢမ်ႇတိူဝ်ႉ ဢမ်ႇဢဝ်မႃးၵိၼ်ၼႆ လီလိူဝ်သေပိူၼ်ႈယဝ်ႉ ႁဵတ်းၸိူင်ႉၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။